မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 17 လိူၼ်ထူၼ်ႈ 10 2025 ၼႆၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းလွႆ TNLA ၼႆၶႃႈၼေႃႈ လႆႈသုမ်းဝဵင်းသီႇပေႃႉ ပၼ်သိုၵ်းမၢၼ်ႈထႅင်ႈသေလႄႈ ၽၢႆႇတၢင်းသိုၵ်းမၢၼ်ႈ သိမ်းဢဝ်လႆႈၶိုၼ်း ဝဵင်းသီႇပေႃႉၶိုၼ်း တင်းမူတ်းယဝ်ႉ ၼႆၶႃႈ။ တေဢဝ်တင်းၶၢဝ်ႇငၢဝ်း ငဝ်းလၢႆးတီႈဝဵင်းသီႇပေႃႉၼႆႉသေၵေႃႈ မႃးၽၢၵ်ႇတွၼ်ႈပၼ် ပီႈၼွင်ႉၶဝ်ၵႂႃႇ ၼႆၶႃႈဢေႃႈ။ ဝဵင်းသီႇပေႃႉ ဢၼ်ပဵၼ်ဝဵင်းၵဝ်ႇၵႄႇၵိုၵ်းပိုၼ်း ဢၼ်မီးတီႈၼႂ်းၸိုင်ႈတႆးပွတ်းႁွင်ႇၼၼ်ႉ ၼႂ်းဝၼ်းထီႉ 16 လိူၼ်ထူၼ်ႈ 10 2025 ၼႆႉ ၶၢဝ်းယၢမ်းဝၢႆးဝၼ်း 3 မူင်း ၼႆၶႃႈ သိုၵ်းလွႆ TNLA ၸုတ်ႇၽဝ်ပႅတ်ႈ လုမ်းပွင်ၵၢၼ်ဢုပ်ႉပိူင်ႇ ၼႂ်းဝဵင်းသီႇပေႃႉ မိူၼ်ၼင်ႇ လုမ်းၽၢႆႇၽွင်းငမ်းၵူႈလွင်ႈလွင်ႈ လႄႈ လုမ်းၽၢႆႇၽုၵ်ႇသွမ်ႈ လုမ်းမၢႆၽၢင်တီႈလိၼ် လႄႈ ၶွၵ်ႈၶင် ႁူင်းႁႅမ်းၵၢင်ဝဵင်း ဝဵင်းသီႇပေႃႉသေဢမ်ႇၵႃး ၾႆးမႆႈပႃးႁိူၼ်းယေးၵူၼ်းမိူင်းၵမ်ႈၽွင်ႈ ဝႃႈၼႆၶႃႈဢေႃႈ။ ဝၢႆးသေၼၼ်ႉ TNLA ၶဝ် ဢမ်ႇၸၢင်ႈသိုပ်ႇႁပ်ႉမိုဝ်းတိုၵ်းသိုၵ်းမၢၼ်ႈလႆႈယဝ်ႉသေလႄႈ ၸင်ႇလႆႈပွႆႇၽႃႈထွႆဢွၵ်ႇဝဵင်း ပၼ်သိုၵ်းမၢၼ်ႈတင်းမူတ်းသေယဝ်ႉ ၼႂ်းၶၢဝ်းယၢမ်းၵၢင်ၶမ်ႈၼၼ်ႉ တပ်ႉသိုၵ်းၶိုၵ်ႉတွၼ်းသိုၵ်းမၢၼ်ႈ ၶဝ်ႈၽႅဝ်ၼႂ်းဝဵင်းယူႇ ၼႆၶႃႈ။ ထိုင်မႃးၼႂ်းဝၼ်းထီႉ 17 လိူၼ်ထူၼ်ႈ 10 2025 မိူဝ်ႈၼႆႉ ၶၢဝ်းယၢမ်းၵၢင်ၼႂ်ၸဝ်ႉၼၼ်ႉ တပ်ႉသိုၵ်းမၢၼ်ႈ ၶဝ်ႈယိုတ်းသိမ်းဢဝ်လႆႈဝဵင်းသီႇပေႃႉတင်းမူတ်းယဝ်ႉသေလႄႈ ဝၢႆးၼၼ်ႉ တေႃႉႁႅင်းသိုၵ်းၶဝ် လတ်းၽၢၼ်ႇ ပၢႆႈၶဝ်ႈဝဵင်းၼၼ်ႉသေလႄႈ ၶဝ်ႈၼႂ်းဝဵင်း သမ်ႉပေႃးပဵၼ်သၢႆလူင်ဝႆႉ မီးၸၢဝ်းၶိူဝ်းမၢၼ်ႈ လႄႈ ပီႈၼွင်ႉလုၵ်ႈမေးၵူၼ်းသိုၵ်းၶဝ် မႃးပႂ်ႉႁပ်ႉႁူဝ်တၢင်းသေလႄႈ ပႂ်ႉႁူမ်ၸူမ်းႁပ်ႉတွၼ်ႈငႃးသိုၵ်းၶဝ် သမ်ႉပေႃးၵိုၼ်းလူင်ဝႆႉယူႇ ၼႆၶႃႈ။ ဝဵင်းသီႇပေႃႉၼႆႉ လႆႈထုၵ်ႇတပ်ႉသိုၵ်း TNLA ဢွၼ်ႁူဝ်ၸုမ်းၶွၼ်ႉတဝ်ႉမၼ်း လၢႆမူႇလၢႆၸုမ်း ၶဝ်ႈတိုၵ်းသိမ်းဢဝ် တပ်ႉသိုၵ်းမၢၼ်ႈ တပ်ႉ ၶမယ 503 လႄႈ 504 လႄႈတင်း တပ်ႉ ၶလယ 23 ဢိၵ်ႇပႃးတင်း ႁူင်းပလိၵ်ႈ ၼႂ်းၸႄႈဝဵင်းသီႇပေႃႉ လႄႈ လုမ်းပွင်ၵၢၼ်ဢုပ်ႉပိူင်ႇ ဢၼ်မီးတီႈၼႂ်းဝဵင်းၼၼ်ႉ လႆႈတင်းမူတ်း မိူဝ်ႈၼႂ်းဝၼ်းထီႉ 13 လိူၼ်ထူၼ်ႈ 10 2025 ၽွင်းၽႅၼ်ၵၢၼ်ယၢၼ်သိုၵ်း 1027 ၶၵ်ႉတွၼ်ႈ 2 ၼၼ်ႉသေလႄႈ ၵုမ်းၵမ်မႃး ၼႆၶႃႈ။ ဝၢႆးသေၼၼ်ႉ သိုၵ်းမၢၼ်ႈ ၶိုၼ်းတိုၵ်းသိမ်းဢဝ်လႆႈၵျွၵ်ႉမႄးယဝ်ႉ ၽၢႆႇသိုၵ်းမၢၼ်ႈၶဝ် ၶိုၼ်းၶွၼ်ႈႁႅင်းသိုၵ်း လူႉတီႈၵျွၵ်ႉမႄးသေ ၶိုၼ်းတိုၵ်းတေႃးၶိုၼ်းသေလႄႈ ၸင်ႇလႆႈသိမ်းဢဝ်လႆႈၵႂႃႇၶိုၼ်းတင်းမူတ်းယဝ်ႉ ၼႆၶႃႈ။ ၵဵဝ်ႇလွင်ႈၼႆႉသေလႄႈ ၵူၼ်းမိူင်းၼႂ်းပိုၼ်ႉတီႈ ဢၼ်ႁူႉၸၵ်းငဝ်းလၢႆးၵၢၼ်သိုၵ်း ၵေႃႉၼိုင်ႈ လၢတ်ႈၼႄဝႃႈ တီႈၼႂ်းမိူင်းတႆးပွတ်းႁွင်ႇၼႆႉ ဢမ်ႇမီးၸုမ်းတိုၵ်းသေၸုမ်းယဝ်ႉလႄႈ ၵိုတ်းၶဝ်ႈၸုမ်းလဵဝ်ၵူၺ်းယဝ်ႉလႄႈ ဢမ်ႇၵုမ်ႇထူၼ်ႈ ဢမ်ႇၸၢင်ႈၵႅတ်ႇၶႄ ႁပ်ႉမိုဝ်းတိုၵ်းၸွမ်းသိုၵ်းမၢၼ်ႈလႆႈယဝ်ႉလႄႈ ၸင်ႇလႆႈၺႃးသိုၵ်းမၢၼ်ႈ ၶဝ်ႈၶိုၼ်းတိုၵ်း ဢဝ်ၶိုၼ်းဝဵင်းသီႇပေႃႉၵႂႃႇလႆႈငၢႆႈငၢႆႈ ဢမ်ႇပေႃးလႆႈတိုၵ်းယၢပ်ႇ ၸႂ်ႉယၢမ်းတိုၵ်းႁိုင် မိူၼ်ၼွင်ၶဵဝ် ၵျွၵ်ႉမႄး ၼႆၶႃႈ။ တီႈဢဝ်တူၼ်ႈလိူၼ်ဢွၵ်ႇထူဝ်ႇပႃႇ 2025 ၼႆႉမႃး သိုၵ်းမၢၼ်ႈ လုၵ်ႉတၢင်းၵျွၵ်ႉမႄးသေလႄႈ ၶိုၼ်ႈတိုၵ်းဢဝ်ဝဵင်းသီႇပေႃႉၼႆႉ ႁိုင်ၶၢဝ်းတၢင်း 15 ဝၼ်းၵူၺ်းသေ ဝၢႆးၼၼ်ႉၵေႃႈ တၢင်းၽၢႆႇသိုၵ်းမၢၼ်ႈ ၸင်ႇတိုၵ်းသိမ်းဢဝ်လႆႈၶိုၼ်းဝဵင်းသီႇပေႃႉ ၼႆၶႃႈ။ ပေႃးယဝ်ႉတီႈသီႇပေႃႉၼႆႉယဝ်ႉၸိုင် တပ်ႉသိုၵ်းမၢၼ်ႈၶဝ် ၸၢင်ႈတေသိုပ်ႇႁႅၼ်းသိုၵ်း တိုၵ်းဢဝ်ၶိုၼ်း ဝဵင်းဢၼ် TNLA ၵုမ်းၵမ်ဝႆႉ ၼႂ်းၸိုင်ႈတႆးပွတ်းႁွင်ႇ သီႇၸႄႈဝဵင်း မိူၼ်ၼင်ႇ ဝဵင်းမိူင်းၵုတ်ႈ၊ မိူင်းမိတ်ႈ၊ ၼမ်ႉတူႈ၊ ၼမ်ႉသၼ်ႇ ၸိူဝ်းၼႆႉယူႇ။ တႃႇတေတိုၵ်းဢဝ်ၶိုၼ်းဝဵင်းၸိူဝ်းၼႆႉၵေႃႈ တေႃႈလဵဝ်ၼႆႉ တပ်ႉၵၢင်ႁၢဝ်သိုၵ်းမၢၼ်ႈ တိုၵ်ႉသိုပ်ႇပွႆႇမၢၵ်ႇသႂ်ႇ ဢမ်ႇထၢၼ်ႇဝႆႉ ၼႆၶႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးတီႈဝဵင်းသီႇပေႃႉ ၼႆၶႃႈၼေႃႈ။ ၽၢင်ႁၢင်ႈ ၶႅပ်းႁၢင်ႈၸိူဝ်းၼႆႉၵေႃႈ တေပဵၼ်တၢင်းၽၢႆႇသိုၵ်းမၢၼ်ႈၶဝ် ထၢႆႇဝႆႉ ၼႆၶႃႈ ဝႃႈၶဝ်တိုၵ်းသိမ်းဢဝ်လႆႈၶိုၼ်းယဝ်ႉၵေႃႈ မီးပႃးလုၵ်ႈမေးၶဝ် ၼႃႇၼေႃႈ ဢၼ်ပဵၼ်ၸႂ်သိုၵ်းမၢၼ်ႈၸိူဝ်းၼၼ်ႉ မႃးပႂ်ႉႁပ်ႉတွၼ်ႈၶဝ်ယူႇ ၼႆၶႃႈ။ လိူဝ်သေၼႆႉၵေႃႈ ဢမ်ႇၵႃး ၼႆၶႃႈ တပ်ႉၵၢင်ႁၢဝ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇ ဝၢၼ်ႈတၢင်း တီႈဝဵင်းၼမ်ႉသၼ်ႇ မီးၵူၼ်းလူႉတၢႆသၢမ်ၵေႃႉ ၼႆၶႃႈ။ ယွၼ်ႉပိူဝ်ႈ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ် ပွႆႇမၢၵ်ႇလူင် လူင်းသႂ်ႇၼႂ်းဝၢၼ်ႈႁူဝ်မိူင်း ဝဵင်းၼမ်ႉသၼ်ႇ ၸိုင်ႈတႆးပွတ်းႁွင်ႇ ဢၼ်သိုၵ်းတဢၢင်း TNLA ၶဝ်ၵုမ်းၵမ်ဝႆႉၼၼ်ႉ ႁဵတ်းႁႂ်ႈမီးၵူၼ်းဝၢၼ်ႈ လႆႈလူႉတၢႆထိုင်တီႈသၢမ်ၵေႃႉ ၼႆၶႃႈဢေႃႈ။ ၼႂ်းဝၼ်းထီႉ 17 လိူၼ်ဢွၵ်ႇထူဝ်ႇပႃႇၼႆႉ ၶၢဝ်းယၢမ်းၵၢင်ၼႂ် မွၵ်ႈ 7 မူင်းၼၼ်ႉ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ် ၵျႅတ်ႉၾၢႆႇတႃႇ လမ်းၼိုင်ႈ မိၼ်ၶဝ်ႈပွႆႇမၢၵ်ႇလူင်သႅၼ်း ဢၼ်မီးၼမ်ႉၼၵ်း 250 ပွင်ႇၼၼ်ႉ တႃႇသွင်လုၵ်ႈ လူင်းသႂ်ႇလႄႈ ၵူၼ်းဝၢၼ်ႈတၢႆသၢမ်ၵေႃႉ ႁိူၼ်းယေးလႆႈလူႉၵွႆၵႂႃႇ ယွမ်းသၢမ်လင် ၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈၶဝ် လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇဝႃႈ ၼႂ်ၼႆႉ မီးႁိူဝ်းမိၼ်မႃးပွႆႇမၢၵ်ႇလူင် လူင်းသႂ်ႇတီႈၼႂ်းဝၢၼ်ႈႁူဝ်မိူင်း သွင်လုၵ်ႈၶႃႈဢေႃႈ။ တိုၵ်ႉၺႃးၵူၼ်းဝၢၼ်ႈတၢႆထိုင်တီႈၵႂႃႇသၢမ်ၵေႃႉၶႃႈ။ ဢူႈလုင်းၵေႃႉၼိုင်ႈ လႄႈတင်းၼၢင်းယိင်းသွင်ၵေႃႉ လူႉတၢႆၵႂႃႇ။ ႁိူၼ်းယေးသၢမ်လင်တႄႉၵေႃႈ လူႉၵွႆမူတ်း ဢမ်ႇမီးဢၼ်လီဢဝ်သေဢိတ်းၶႃႈ။ ႁိူၼ်းဢၼ်ၵိုတ်းၸိူဝ်းၼၼ်ႉၵေႃႈ တိုၵ်ႉၺႃးယူႇသေတႃႉ ၵူၺ်းၵႃႈ ဢမ်ႇပေႃးႁၢင်ႈႁၢႆႉၼင်ႇၵဝ်ႇ ဝႃႈၼႆၶႃႈ။ ယွၼ်ႉမၢၵ်ႇဢၼ်ၶွင်ႇသီႇသိုၵ်းမၢၼ်ႈၶဝ် မႃးပွႆႇသွင်လုၵ်ႈၼၼ်ႉ တူၵ်းတႅၵ်ႇသႂ်ႇၼႂ်းဝၢၼ်ႈႁူဝ်မိူင်းသေလႄႈ တိုၵ်ႉၺႃးၵူၼ်းတၢႆၵႂႃႇသၢမ်ၵေႃႉၼၼ်ႉတႄႉၵေႃႈ ပဵၼ်ၵူၼ်းၸၢႆးၵေႃႉၼိုင်ႈ၊ ၼၢင်းယိင်းဢႃႇယု 18 ပီၵေႃႉၼိုင်ႈ၊ ၼၢင်းယိင်းဢႃႇယု 19 ပီၵေႃႉၼိုင်ႈ ၼႆၶႃႈဢေႃႈ။ ၼွၵ်ႈလိူဝ်သေၼႆႉၵေႃႈ ဝၼ်းထီႉ 17 လိူၼ်ဢွၵ်ႇထူဝ်ႇပႃႇ ၶၢဝ်းယၢမ်းၵၢင်ၼႂ် 8 မူင်းၼၼ်ႉၵူၺ်းၼင်ႇၵဝ်ႇၼႆၶႃႈ မီးႁိူဝ်းမိၼ်တိုၵ်း ၵျႅတ်ႉၾၢႆႇတႃႇ ဢၼ်လဵဝ်ၵၼ်ၼၼ်ႉ ၶဝ်ႈပွႆႇမၢၵ်ႇတီႈႁိမ်းႁူင်းႁဵၼ်းၸၼ်ႉသုင် ဢၵထ 1 ၼႂ်းဝဵင်းၼမ်ႉတူႈၼၼ်ႉသေလႄႈ ႁဵတ်းႁႂ်ႈတိုၵ်ႉၺႃးၼၢင်းယိင်း လႆႈမၢတ်ႇၸဵပ်းၸွမ်းသၢမ်ၵေႃႉ လႆႈႁူႉၸွမ်းၼင်ႇၼႆၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 14 လိူၼ်ဢွၵ်ႇထူဝ်ႇပႃႇၼၼ်ႉၵေႃႈ ယွၼ်ႉပိူဝ်ႈႁိူဝ်းမိၼ်ၶဝ်ႈပွႆႇမၢၵ်ႇလူင် လူင်းသႂ်ႇတီႈဝၢၼ်ႈဢူမ်းၸွၼ် ၸႄႈဝဵင်းၼမ်ႉသၼ်ႇၼၼ်ႉလႄႈ ႁဵတ်းႁႂ်ႈလုၵ်ႈဢွၼ်ႇလႆႈလူႉတၢႆထိုင်တီႈၵႂႃႇသွင်ၵေႃႉသေလႄႈ မီးၵူၼ်းမၢတ်ႇၸဵပ်းၸွမ်းထႅင်ႈသၢမ်ၵေႃႉၼႆၶႃႈ။ ၼႂ်းၶၢဝ်းတၢင်း 2 ဝူင်ႈပၢႆမႃးၼႆႉ ယွၼ်ႉပိူဝ်ႈၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇဝၢၼ်ႈလႄႈဝဵင်း တီႈၼႂ်းၼႃႈလိၼ်တပ်ႉသိုၵ်း TNLA ၵုမ်းၵမ်ဝႆႉၼၼ်ႉသေလႄႈ ႁဵတ်းႁႂ်ႈမီးၵူၼ်းလူႉတၢႆ 36 ၵေႃႉၼႆၶႃႈ။ ၼႂ်းၼၼ်ႉ တေပဵၼ်လုၵ်ႈဢွၼ်ႇႁူၵ်းၵေႃႉလႄႈ တင်းမီးၵူၼ်းမၢတ်ႇၸဵပ်းထႅင်ႈသီႇၵေႃႉ ၼႂ်းၼၼ်ႉ ပႃးတင်းလုၵ်ႈဢွၼ်ႇ 10 ၵေႃႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းၽၢႆႇသိုၵ်းမၢၼ်ႈၶဝ်ၼႆၶႃႈ ဢဝ်မၢၵ်ႇလူင်းပွႆႇသႂ်ႇဝၢၼ်ႈပီႈၼွင်ႉလွႆ တီႈၼႂ်းၸႄႈဝဵင်းၼမ်ႉသၼ်ႇၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ႁူင်းႁဵၼ်းၸိူဝ်ႉၸၢတ်ႈလွႆတႆးလႅင်း ၸတ်းႁဵတ်းပၢင်ၶေႉၶဵင်ႇ လဵၼ်ႈႁႅင်း တိူဝ်းသၢင်ႈလွင်ႈၸမ်ၸႂ်ၼႆၶႃႈဢေႃႈ။ တႄႇၼႂ်းဝၼ်းထီႉ 16 လႄႈ ၼႂ်းဝၼ်းထီႉ 17 လိူၼ်ဢွၵ်ႇထူဝ်ႇပႃႇ 2025 မိူဝ်ႈၼႂ်းဝၼ်းထီႉ 16 လႄႈ ၼႂ်းဝၼ်းထီႉ 17 လိူၼ်ဢွၵ်ႇထူဝ်ႇပႃႇ 2025 တီႈႁူင်းႁဵၼ်းၸိူဝ်ႉၸၢတ်ႈ ၸၼ်ႉငဝ်ႈ ၸၼ်ႉၵၢင် ငဝ်ႈၸိုင်ႈလွႆတႆးလႅင်းၼႆၶႃႈ လႆႈၸတ်းႁဵတ်းပၢင်ၶေႉၶဵင်ႇ လဵၼ်ႈႁႅင်း ၶူး ဢိၵ်ႇပႃးတင်းလုၵ်ႈႁဵၼ်း ၸၼ်ႉၸွမ် ၸၼ်ႉသုင် ၸၼ်ႉငဝ်ႈ ၸၼ်ႉၵၢင် ႁူင်းႁဵၼ်းတၢင်းလတ်းၶဝ် ၶဝ်ႈႁူမ်ႈ 300 ပၢႆၼႆၶႃႈ။ တီႈၼႂ်းပၢင်လဵၼ်ႈႁႅင်းၼႆႉ တေမီးမၢၵ်ႇၼင် ၽူႈၸၢႆးသႅၼ်းယႂ်ႇ သႅၼ်းလဵၵ်ႉၼႆၶႃႈၼေႃႈ၊ ၼၢင်းယိင်းသႅၼ်းယႂ်ႇလႄႈသႅၼ်းလဵၵ်ႉ၊ မၢၵ်ႇပိင်းပွင်း ပၢတ်ႉသၵႅတ်ႉပွၼ်းၼႆၶႃႈၼေႃႈ၊ ယဝ်ႉၵေႃႈ မၢၵ်ႇသွင်းဝၢႆ ၸၼ်ၸိူၵ်ႈ ၵျွၵ်းထူင် လိူဝ်သေၼၼ်ႉၵေႃႈ ယင်းမီးၸၼ်ႁၢင်ႈပႃးထႅင်ႈၼႆၶႃႈ။ ၽူႈၵွၼ်းႁူင်းႁဵၼ်းၸၼ်ႉငဝ်ႈ ၸၼ်ႉၵၢင် ၶူးၸၢႆးသိူဝ်ၼုမ်ႇၼႆၶႃႈၼေႃႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇတႆးလွတ်ႈလႅဝ်းဝႃႈ ဢၼ်လႆႈၸတ်းႁဵတ်းပၢင်ၶေႉၶဵင်ႇပွၵ်ႈၼႆႉတႄႉၵေႃႈ ယိူင်းဢၢၼ်းတႃႇသၢင်ႈလွင်ႈၸမ်ၸႂ်ၵၼ်လႄႈ ႁႂ်ႈလုၵ်ႈဢွၼ်ႇလႆႈၼႄၼမ်ႉၵတ်ႉ ဢမ်ႇၸႂ်ႈဝႃႈမီးၵၢၼ်ႁဵတ်းလွင်ႈလဵဝ်ၵူၺ်း။ ၵၢၼ်လဵၼ်ႈႁႅင်းၵေႃႈ ႁႂ်ႈၶဝ်ႁူႉဝႃႈ ၶဝ်မီးၼမ်ႉၵတ်ႉယူႇၼင်ႇႁိုဝ် ၶၢဝ်းတၢင်းၼႃႈ ႁႂ်ႈလႆႈမီးတိုဝ်ႉတၢင်း ၸၢင်ႈၵႂႃႇၶေႉၶဵင်ႇတၢင်ႇတီႈပႃး လၢတ်ႈၼႄၼင်ႇၼႆ။ ၼင်ႇႁိုဝ်လုၵ်ႈႁဵၼ်း ပေႃးတေသၢင်ႈလွင်ႈၸမ်ၸႂ်ၵၼ် ၼမ်မႃးထႅင်ႈၼႆၼၼ်ႉ မီးပႃးတင်း ပၢင်ၵိၼ်ၶဝ်ႈႁူမ်ႈမူႇၵႂႃႇၸွမ်းၵၼ်ၼႆၶႃႈဢေႃႈ။ မိူဝ်ႈဢွၼ်တၢင်းၵေႃႈ ယၢမ်ႈမီးပၢင်ၶေႉၶဵင်ႇလဵၼ်ႈႁႅင်း တီႈႁူင်းႁဵၼ်းၸိူဝ်ႉၸၢတ်ႈၼႆႉယူႇသေတႃႉ ၵူၺ်းၵႃႈ ပၢင်ၶေႉၶဵင်ႇလဵၼ်ႈႁႅင်း ဢၼ်မီးလုၵ်ႈႁဵၼ်းႁူင်းႁဵၼ်းၸိူဝ်ႉၸၢတ်ႈသီႇႁူင်းႁဵၼ်း မႃးၶေႉၶဵင်ႇႁူမ်ႈၵၼ်ပွၵ်ႈၼႆႉ လႆႈဝႃႈပဵၼ်ပွၵ်ႈဢွၼ်တၢင်းသုတ်းဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းၽၢႆႇ RCSS လွင်ႈတွင်ႉၼိုင် တၢင်းၽၢႆႇ RCSS ၶဝ် တီႈငဝ်ႈၸိုင်ႈလွႆတႆးလႅင်းၼႆၶႃႈၼေႃႈ တီႈလႆႈဝႃႈမီးၽွၼ်းလီ တွၼ်ႈတႃႇလုၵ်ႈႁဵၼ်းၶဝ် ၼင်ႇႁိုဝ်လုၵ်ႈႁဵၼ်းၶဝ် ပေႃးလႆႈမိုတ်ႈၸိုဝ်ႈၸမ်ၸႂ်လႄႈ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တပ်ႉၵၢင်ႁၢဝ်သိုၵ်းမၢၼ်ႈ ပွႆႇမၢၵ်ႇလူင်းသႂ်ႇ တီႈၼႂ်းဝဵင်းၼမ်ႉတူႈထႅင်ႈ တိူဝ်ႉၺႃးၼၢင်းယိင်းလႄႈ မၢတ်ႇၸဵပ်းၸွမ်းသီႇၵေႃႉၼႆၶႃႈ။ ၼႂ်းဝၼ်းထီႉ 17 လိူၼ်ဢွၵ်ႇထူဝ်ႇပႃႇ 2025 ၼႆႉ ၶၢဝ်းယၢမ်းၵၢင်ၼႂ် မွၵ်ႈ 8 မူင်း 30 မိၼိတ်ႉၼၼ်ႉ တပ်ႉၵၢင်ႁၢဝ်ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ၵျႅတ်ႉၾၢႆႇတႃႇ ပွႆႇမၢၵ်ႇလူင်း လူင်းသႂ်ႇၼႂ်းဝဵင်းၼမ်ႉတူႈ ၸိုင်ႈတႆးပွတ်းႁွင်ႇ ဢၼ်တပ်ႉသိုၵ်းတဢၢင်း TNLA ၶဝ်ၵုမ်းၵမ်ၼၼ်ႉသေလႄႈ မီးၼၢင်းယိင်းလႆႈမၢတ်ႇၸဵပ်းၸွမ်းသီႇၵေႃႉၼႆၶႃႈ။ ယွၼ်ႉပိူဝ်ႈသိုၵ်းမၢၼ်ႈတင်ႈၸႂ်ဢဝ်ႁိူဝ်းမိၼ်မႃးပွႆႇမၢၵ်ႇလူင်း သႅၼ်းၼမ်ႉၼၵ်း 250 ပွင်ႇ လူင်းသႂ်ႇၸႄႈႁိမ်းႁွမ်း ႁူင်းႁဵၼ်းၸၼ်ႉသုင် ဢထၵ 1 ၼႂ်းဝဵင်းၼမ်ႉတူႈသေလႄႈ တိူဝ်ႉၺႃးၼၢင်းယိင်းလႆႈမၢတ်ႇၸဵပ်းၸွမ်းသီႇၵေႃႉသေဢမ်ႇၵႃး ႁဵတ်းႁႂ်ႈႁွင်ႈႁဵၼ်းသွင်လင် လႄႈ ႁိူၼ်းယေးဢၼ်မီးႁိမ်းၼၼ်ႉ လႆႈလူႉၵွႆၵႂႃႇၵမ်ႈၽွင်ႈၼႆ သိုၵ်းလွႆ TNLA ၶဝ်ပိုၼ်ၽၢဝ်ႇဝႆႉၼင်ႇၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇၼႆၶႃႈၼေႃႈ မိူဝ်ႈၶၢဝ်းယၢမ်းၵၢင်ၼႂ် 7 မူင်းၼၼ်ႉၵေႃႈ တပ်ႉၵၢင်ႁၢဝ်သိုၵ်းမၢၼ်ႈ ဢဝ်မၢၵ်ႇပွႆႇသႂ်ႇတီႈဝၢၼ်ႈႁူဝ်မိူင်း ဝဵင်းၼမ်ႉသၼ်ႇလႄႈ မီးၵူၼ်းလူႉတၢႆၸွမ်းသၢမ်ၵေႃႉ မၢတ်ႇၸဵပ်းသွင်ၵေႃႉ ႁိူၼ်းယေးလႆႈလူႉၵွႆၵႂႃႇၼိုင်ႈလင်ၼႆၶႃႈဢေႃႈ။ လဵဝ်ၼႂ်းဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ တေႃႇပေႃးထိုင်ၼႂ်းဝၼ်းထီႉ 16 လိူၼ်ဢွၵ်ႇထူဝ်ႇပႃႇၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ ၼႂ်းၸႄႈဝဵင်းၵျွၵ်ႉမႄးသၢမ်ပွၵ်ႈ၊ ၼႂ်းၸႄႈဝဵင်းသီႇပေႃႉႁႃႈပွၵ်ႈ၊ ၼႂ်းဝဵင်းမိူင်းငေႃႉၼိုင်ႈပွၵ်ႈလႄႈ ၼႂ်းဝဵင်းမိူင်းလူင်သီႇပွၵ်ႈ၊ ၼႂ်းဝဵင်းၼမ်ႉသၼ်ႇသၢမ်ပွၵ်ႈလႄႈ ၼႂ်းဝဵင်းၼမ်ႉတူႈသီႇပွၵ်ႈ၊ ၼႂ်းဝဵင်းမိူင်းမိတ်ႈသၢမ်ပွၵ်ႈ၊ ၼႂ်းဝဵင်းမိူင်းၵုတ်ႈၼိုင်ႈပွၵ်ႈသေလႄႈ မီးၵူၼ်းတၢႆၵႂႃႇတင်းၼမ်ၼႆၶႃႈ။ ယွၼ်ႉပိူဝ်ႈထုၵ်ႇပွႆႇမၢၵ်ႇသႂ်ႇလႄႈ ႁဵတ်းႁႂ်ႈလုၵ်ႈဢွၼ်ႇတၢႆၸဵတ်းၵေႃႉၼႆၶႃႈ၊ ၽူႈၸၢႆးတၢႆ 10 ၵေႃႉ၊ ၽူႈယိင်းတၢႆ 12 ၵေႃႉ၊ လုၵ်ႈဢွၼ်ႇမၢတ်ႇၸဵပ်း 11 ၵေႃႉ၊ ႁိူၼ်းယေးလူႉၵွႆ 108 လင်ၼႆၶႃႈၼေႃႈ၊ ႁူင်းႁဵၼ်းလူႉၵွႆသၢမ်လင်လႄႈ ၵျွင်းမုၼ်ၸဝ်ႈလူႉၵွႆသွင်လင်ၼႆၶႃႈ။ ဢၼ်ၼႆႉၵေႃႈပဵၼ်လၢႆးသၢင်ႈၽၢႆႇတၢင်းသိုၵ်းမၢၼ်ႈၼၼ်ႉၶႃႈၼေႃႈ။ ၽွင်းယၢမ်းတေႃႈလဵဝ် ၼႂ်းဝဵင်းဢၼ်ၶဝ်ဢမ်ႇပႆႇသိမ်းလႆႈၼၼ်ႉ တိုၵ်ႉပွႆႇမၢၵ်ႇ တိုၵ်ႉယိုဝ်းႁၢဝ်ႈႁႅင်းယူႇၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယွင်ႈၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈဢေႃႈ။ ယိၼ်းၸူမ်းၼပ်ႉယွင်ႈယႂ်ႇၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။